မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈထီႉ 8 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းဝႆႉလွင်ႈၵၢၼ်ငိုၼ်းၼႆၶႃႈၼေႃႈ။ ၵဵဝ်ႇၵပ်းဝႆႉလွင်ႈငိုၼ်းၼႆၶႃႈၼႃႇ ၼႂ်းၶၢဝ်းတၢင်းသွင်သၢမ်ဝၼ်းၼႆႉ ၶႃႈႁဝ်းၼႆႉၵေႃႈ ပၵ်းတႃတူၺ်းမႃးယဝ်ႉ လၢႆလၢႆဝၼ်းၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီတႄႉတႄႉၶႃႈၼႃႇ။ ၸႂ်ဢမ်ႇလီတႄႉတႄႉၼႆႉ ပဵၼ်ယွၼ်ႉပိူဝ်ႈသင်လႃႇ ပေႃးၼႆၸိုင် ၶၼ်ငိုၼ်းႁဝ်းၼႆႉ ၶၼ်ငိုၼ်းမၢၼ်ႈၼႆႉ မၼ်းတူၵ်းလူင်း တူၵ်းလူင်းတႄႉတႄႉၶႃႈ ၵူႈၵေႃႉ။ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼႃႇ ပေႃးဝႃႈငိုၼ်းထႆးလႅၵ်ႈငိုၼ်းမၢၼ်ႈၶႃႈ 100,000 ၼႆႉ လႆႈပၼ် 900 ပၢႆၵူၺ်းယဝ်ႉၼႃႇ ၵူႈၵေႃႉၼႃႇ။ 900 ပၢႆၵူၺ်းၶႃႈ။ မၢင်တီႈၼႆႉ 950 မၼ်းတေမီးၵႃႈၶၼ်မၼ်းၼႆႉ တေယူႇၼႂ်းဝူင်ႈၵၢင် 900၊ 950 တေႃႇပေႃးထိုင် 990 မွၵ်ႈၵႃႈၼၼ်ႉၵူၺ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈႁၼ်လႆႈဝႃႈ ၶၼ်ငိုၼ်းမၢၼ်ႈၼႆႉ လူင်းမႃးလူင်းယူႇတိၵ်းတိၵ်းယဝ်ႉၼႆ ႁိုဝ်ထိုဝ်ႁဵတ်းႁႃမိူင်းၵၢင်မိူင်းၵူၼ်း။ ၵမ်းၼႆႉ ပေႃးဝႃႈၶၼ်ငိုၼ်းမၢၼ်ႈၼႆႉမၼ်းလူင်း ႁဝ်း မိူဝ်ႈလဵဝ်ၼႆႉၼႃႇ သၢႆမွၵ်ႇႁွမ်လႆႈႁၢင်ႈႁႅၼ်းမႃး ၵဵဝ်ႇၵပ်းပႃးလွင်ႈၵၢၼ်ငိုၼ်း ငိုၼ်းၵႆႈ ငိုၼ်းတူၵ်း ၶၼ်ငိုၼ်းတူၵ်းဢၼ်ဝႃႈၼၼ်ႉ ပွင်ႇဝႃႈသင် မၼ်းတုမ်ႉတိူဝ်ႉၵူၼ်းဝၢၼ်ႈၸိူင်ႉႁိုဝ် တုမ်ႉတိူဝ်ႉၵူၼ်းၵႃႉၵူၼ်းၶၢႆၸိူင်ႉႁိုဝ်လႄႈ တုမ်ႉတိူဝ်ႉတေႃႇၸိုင်ႈမိူင်းၸိူင်ႉႁိုဝ် ႁဝ်းတေမႃးထွမ်ႇလဵပ်ႈႁဵၼ်းတူၺ်းၶႃႈ။ ငိုၼ်းၵႆႈ ဢမ်ႇၼၼ် ၶၼ်ငိုၼ်းတူၵ်းၼႆႉၶႃႈ မၼ်းၵေႃႈပွင်ႇဝႃႈ ၵုၼ်ႇၵႃႉတၢင်းၶၢႆ လႄႈ ၵူႈလွင်ႈလွင်ႈ တီႈဢၼ်ႁဝ်းၶႃႈၵႂႃႇသိုဝ်ႉၼၼ်ႉၶႃႈ ၶၼ်မၼ်းၶိုၼ်ႈသုင်။ လၢတ်ႈငၢႆႈငၢႆႈၵေႃႈ ၵႃႈၶၼ်ငိုၼ်းၼႆႉ မၼ်းဢေႇလူင်း၊ ၶူဝ်းၶွင်ၵူႈသမ်ႇသႅၼ်းပိူင် ၵႃႈၶၼ်မၼ်းယႂ်ႇမႃး တႄႉတႄႉယဝ်ႉၼႆႉ ၵႃႈၶၼ်ၶူဝ်းၵုၼ်ႇၼႆႉ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ မိူဝ်ႈဢွၼ်တၢင်း ပေႃးဝႃႈႁဝ်းၶႃႈမီးငိုၼ်း 10,000 ႁဝ်းတေသိုဝ်ႉၶူဝ်းၶွင်လႆႈႁႃႈမဵဝ်း။ ၵူၺ်းၵႃႈမိူဝ်ႈလဵဝ် ပေႃးဝႃႈႁဝ်းၶႃႈမီးငိုၼ်း 10,000 ႁဝ်းတေသိုဝ်ႉၶူဝ်းၶွင်လႆႈသွင်သၢမ်မဵဝ်းၵႃႈၼၼ်ႉၼႄႇ။ မၼ်းပဵၼ်ဝႆႉႁဵတ်းၼႆၶႃႈ ၵူႈၵေႃႉၶႃႈၼႃႇ။ ၶၼ်ငိုၼ်းၼႆႉ ပေႃးဝႃႈမၼ်းတူၵ်းယူဝ်းယူဝ်း တၢင်ႇဝၢၼ်ႈတၢင်ႇမိူင်းၸိူင်ႉၼႆ မၼ်းၵေႃႈယၢမ်ႈမီးယူႇၼႃႇ ၶၼ်ငိုၼ်းၵႆႈငိုၼ်းပွင်း ၶၼ်ငိုၼ်းတူၵ်းၼႆႉ။ ပေႃးဝႃႈ လူင်ပွင်ၸိုင်ႈၶႃႈၼေႃႈ ၸဝ်ႈၼႃႈတီႈဝၢၼ်ႈမိူင်းၶဝ် ပိူၼ်ႈၶတ်းၸႂ်ၸွႆႈၵႄႈဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈၶိုၼ်းၵႄႈသင်ႁႄၼႆ မၼ်းၵေႃႈဢမ်ႇတုမ်ႉႁႅင်းၵႃႈႁိုဝ်။ ၵူၺ်းၵႃႈသင်ၸိူင်ႉၼင်ႇဝႃႈ တီႈဝၢၼ်ႈမိူင်းလႂ်သေဢမ်ႇဝႃႈ ပေႃးဝႃႈၶၼ်ငိုၼ်းၼႆႉမၼ်းၵႆႈ ၶၼ်ငိုၼ်းမၼ်းတူၵ်းႁႅင်းႁႅင်း ပေႃးၼႆၸိုင် မၼ်းတေမီးၽွၼ်းတုမ်ႉယွၼ်ႈတေႃႇပၢႆးမၢၵ်ႈမီးၸိုင်ႈမိူင်း တုမ်ႉယွၼ်ႈတေႃႇၵၢၼ်ယူႇသဝ်းၵိၼ်သၢင်ႈၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းတေၸၢင်ႈတုမ်ႉတိူဝ်ႉဢီႈသင်လၢႆလၢႆလႃႇၼႆၸိုင် ပေႃးဝႃႈၶၼ်ငိုၼ်းတူၵ်းယဝ်ႉၼႆ ဢမ်ႇၸႂ်ႈၶႃႈၼေႃႈ။ သင်ၸိူင်ႉၼင်ႇဝႃႈ ၸဝ်ႈၼႃႈတီႈဝၢၼ်ႈမိူင်း ႁွင်ႈၵၢၼ်ၾၢႆႇၵၢၼ်ငိုၼ်း ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉၼႃႇၶႃႈ လၢႆပႃႈလၢႆၾၢႆႇ ပေႃးဝႃႈၶဝ်ႁႃလွၵ်းလၢႆးၵႄႈလိတ်ႈပၼ်ႁႃၼႆၸိုင် မၼ်းၵေႃႈတေဢမ်ႇပေႃးတုမ်ႉတိူဝ်ႉႁႅင်းၼေႃႈ မၼ်းၵေႃႈတေပွၵ်ႈၶိုၼ်းမႃးမိူၼ်ၵဝ်ႇ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇလႆႈတုမ်ႉႁႅင်းၸိူင်ႉၼႆၶႃႈ။ ၵူၺ်းၵႃႈသင်ၸိူင်ႉၼင်ႇဝႃႈ ၵႄႈလိတ်ႈၵႄႈၶႆဢမ်ႇလႆႈ ပေႃးၼႆတႄႉၵေႃႈ မၼ်းတေမီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်းၼႆႉၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼႆဢေႃႈ။ ၵွပ်ႈပိူဝ်ႈသင်ၼႆ ပေႃးဝႃႈႁဝ်း ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈသိုဝ်ႉၶွင်ၵိၼ်ၶွင်ၸႂ်ႉ ၵူႈဝၼ်းၸႂ်ႈၶႃႈ သိုဝ်ႉၶူဝ်းၶွင်ၸိူင်ႉၼႆၼႆႉ ၵူၼ်းမိူင်းၼႆႉ လႆႈသိုဝ်ႉၶူဝ်းၶွင် ၵႃႈၶၼ်မၼ်းယႂ်ႇမႃးၶႃႈ။ ၵႃႈၸႂ်ႉၸၢႆႇၼႆႉ မၼ်းတိူဝ်းလႆႈပၼ်ၼမ်ၼၼ်ႉၶႃႈၼႃႇ။ ပေႃးဝႃႈမႃးၵေႃႈ ဢမ်ႇၼၢတ်ႈၶွင်ငိုၼ်းၼႆႉ မၼ်းလူတ်းယွမ်းဢႃႈ။ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၶွင် မိူဝ်ႈဢွၼ်တၢင်းၼႆႉ ႁဝ်းမီးငိုၼ်း 10,000 ႁဝ်းသိုဝ်ႉၶွင်လႆႈႁႃႈမဵဝ်း၊ မိူဝ်ႈလဵဝ်ႁဝ်းမီးငိုၼ်း 10,000 ႁဝ်းသိုဝ်ႉၶွင်လႆႈသွင်သၢမ်မဵဝ်းၵူၺ်း ႁဵတ်းၸိူင်ႉၼႆၼေႃႈ။ ၼႂ်းတွၼ်ႈၶွင်ၵၢၼ်ၸႂ်ႉၸၢႆႇ ၵၢၼ်သိုဝ်ႉၶူဝ်းၶွင်ၸိူင်ႉၼႆၵေႃႈ လူတ်းယွမ်းလူင်း ႁဵတ်းၼႆၶႃႈဢေႃႈ။ ႁဵတ်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ မီးငိုၼ်းၸႂ်ႉၸၢႆႇ ဢမ်ႇပဵင်းပေႃးၼႂ်းၸၢတ်ႈပၢၼ်ၶႃႈ။ ငိုၼ်းဢၼ်ႁႃမႃးလႆႈလႄႈ ငိုၼ်းဢၼ်ၸၢႆႇဢွၵ်ႇၼႆႉ မၼ်းဢမ်ႇၵိုင်ႇၵၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၶႃႈၼေႃႈ၊ မိူဝ်ႈၵူႈပွၵ်ႈ မိူဝ်ႈဢွၼ်တၢင်း ႁဵတ်းၼႆၸႂ်ႈၶႃႈ၊ ႁဝ်းၶႃႈ ႁႃငိုၼ်းမႃး 1 ဝၼ်း ႁဝ်းၵေႃႈၸႂ်ႉၸၢႆႇလႆႈ မၼ်းၵေႃႈပေႃးၸႂ်ႉပေႃးၸၢႆႇၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ငိုၼ်းတီႈႁဝ်းၶႃႈႁႃမႃးလႆႈ 1 ဝၼ်းၼႆႉ ႁဝ်း တၢင်းဢၼ်ႁဝ်းၵႂႃႇၸၢႆႇႁႂ်ႈၼႆႉ မၼ်းၵိုင်ႇငၢမ်ႇၵၼ် မၼ်းတေပဵၼ်ႁဵတ်းၸိူင်ႉၼႆမႃးၼႆၶႃႈၼေႃႈ။ ဢေႃႈၶႃႈ သေယဝ်ႉလႄႈ ဢၼ်လီတူၵ်းၸႂ်ထႅင်ႈလိူဝ်သေၼႆႉ သင်ၸိူဝ်ႉၼင်ႇဝႃႈ တီႈလႂ်မိူင်းလႂ်သေဢမ်ႇဝႃႈ ၶၼ်ငိုၼ်းၼႆႉမၼ်းၵႆႈ ၶၼ်ငိုၼ်းၼႆႉမၼ်းတူၵ်းမႃးႁႅင်းၼႃႇယဝ်ႉ ပေႃးၼႆဢမ်ႇၸႂ်ႈၶႃႈ။ တၢင်းၾၢႆႇၶွမ်ႇပၼီႇၶဝ်ၼႆႉ မၢင်တီႈၼႆႉ ၼင်ႇႁိုဝ်တေလူတ်းယွမ်းလႆႈၵႃႈၸႂ်ႉၸၢႆႇၼၼ်ႉၼႆႉ ၶဝ်ၵေႃႈတေလူတ်းယွမ်းၵူၼ်းႁဵတ်းၵၢၼ်။ ပေႃးဝႃႈၶဝ်လူတ်းယွမ်းၵူၼ်းႁဵတ်းၵၢၼ်ယဝ်ႉပုပ်ႉ ပေႃးၼႆၸိုင် ၵူၼ်းၼႆႉတေယဵၼ်းပဵၼ်ၵူၼ်းတူၵ်းၵၢၼ်တူၵ်းငၢၼ်းၵႂႃႇၼမ်ၼႆၶႃႈၼေႃႈ။ ဢေႃႈၶႃႈ လိူဝ်သေၼၼ်ႉၼႆ မိူဝ်ႈဢွၼ်တၢင်းၼႆႉ ပေႃးဝႃႈၵႂႃႇၽၢၵ်ႇငိုၼ်းတီႈပၢၼ်ႇ တီႈယေးငိုၼ်းလႄႈ ၸိူဝ်းၼႆႉ ဢမ်ႇၸႂ်ႈၶႃႈ။ ၵေႃႈတေလႆႈၶီႈလွၵ်ႇမၼ်းၼမ် မိူဝ်ႈလဵဝ်ၶီႈလွၵ်ႇမၼ်းၵေႃႈတေလႆႈဢေႇလူင်းမႃး ႁဵတ်းၼႆၶႃႈဢေႃႈ။ မၼ်းၵေႃႈမီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ႁႅင်းၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်ၵူၼ်းၵႃႉၵူၼ်းၶၢႆ ၵူၼ်းတီႈႁဵတ်းၵႃႉၶၢႆၸိူဝ်းၼႆႉၶႃႈလူး ၶဝ်သမ်ႉလႆႈႁပ်ႉၽွၼ်းတုမ်ႉယွၼ်ႈၸိူင်ႉႁိုဝ်ၼႆ မၢင်ပွၵ်ႈမၢင်လႂ်ၼႆႉၶႃႈၼေႃႈ ၼႂ်းတီႈၵူၼ်းသိုဝ်ႉၵေႃႈတေဝူၼ်ႉဝႃႈ ဢူဝ်ႈ ႁဝ်းၶႃႈၵႂႃႇသိုဝ်ႉၶူဝ်းၶွင်တီႈသႅင်ႇၶဝ်ၼႆႉ တီႈႁၢၼ်ႉၶဝ်ၼႆႉ မိူဝ်ႈလဵဝ်ၼႆႉ ၵႃႈၼႃႇၼေႃႈ ၵႃႈဝႃႈ ႁၢင်ႈဝႃႈ ၶိုၼ်ႈတိၵ်းတိၵ်းဝႃႈ သင်သင် ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၼႂ်းတွၼ်ႈၶွင်ပေႃႈၵႃႉမႄႈၶၢႆၶဝ် ၶဝ်ၵေႃႈႁူပ်ႉထူပ်းတၢင်းယၢပ်ႇၽိုတ်ႇမိူၼ်ၵၼ် ၶဝ်ၵေႃႈမီးလွင်ႈၶဵင်ႇတႃႉမိူၼ်ၵၼ်ၼႆၶႃႈၼေႃႈ။ ၼႂ်းတွၼ်ႈၶွင်ၵူၼ်းၵႃႉၵူၼ်းၶၢႆၶဝ်ၼၼ်ႉ ၼႂ်းတွၼ်ႈၶွင်ၵူၼ်းၵႃႉၵူၼ်းၶၢႆၼႆႉ ၶဝ်မီးၽွၼ်းတုမ်ႉယွၼ်ႈၸိူင်ႉႁိုဝ်လႃႇၼႆၸိုင် မိူဝ်ႈၵုၼ်ႇၵႃႉတၢင်းၶၢႆၵႃႈၶၼ်မၼ်းၶိုၼ်ႈမႃးယဝ်ႉ ဢမ်ႇၸႂ်ႈၶႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢၼ်လွင်ႈသိုဝ်ႉၼႆႉ လူတ်းယွမ်း၊ ၵူၼ်းမႃးသိုဝ်ႉၶူဝ်းၶွင်ၵေႃႈ လူတ်းယွမ်း၊ ဢမ်ႇၼၼ်ၵေႃႈ သိုဝ်ႉဢၼ်တီႈမၼ်းလမ်ႇလွင်ႈ လမ်ႇလွင်ႈ ၵႃႈၼၼ်ႉၵူၺ်းၼႆၶႃႈဢေႃႈ ၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ တေၵဵပ်းငိုၼ်းၵဵပ်းတွင်းဝႆႉ တေဢမ်ႇပေႃးသိုဝ်ႉ တေဢမ်ႇပေႃးၸႂ်ႉ ပေႃးၸၢႆႇၼၼ်ႉၶႃႈၼႃႇ။ ႁဵတ်းၼၼ်ႁႅဝ်လႄႈ ႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆၼႆႉၵေႃႈ ၶၢႆလႆႈဢေႇ။ မိူၼ်ၸိူင်ႉမိူဝ်ႈၵူႈပွၵ်ႈၼႆႉ ၶူဝ်းၶွင်ၼႆႉ ၶၢႆလႆႈ 1 ဝၼ်းၼႆႉ 10 မဵဝ်း၊ မိူဝ်ႈလဵဝ်ၵေႃႈ ၶၢႆလႆႈသွင်သၢမ်မဵဝ်း ႁဵတ်းၸိူင်ႉၼႆၶႃႈ။ ၵေႃႈႁဵတ်းႁႂ်ႈၵူၼ်းၵႃႉၵူၼ်းၶၢႆၶဝ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်။ ပေႃးၶဝ်ၵႂႃႇသိုဝ်ႉမႃးၵေႃႈၵႃႈၼႃႇ၊ ပေႃးမႃးၶၢႆၵႃႈၵႃႈၵေႃႈ ဢမ်ႇမီးၵူၼ်းသိုဝ်ႉ ႁဵတ်းၸိူင်ႉၼႆၶႃႈ။ ၶဝ်ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈ ပေႃးယဝ်ႉၵေႃႈ ၼမ်ႉမျၢတ်ႈၼမ်ႉတွၼ်းမၼ်းၸိူဝ်းၼႆႉၵေႃႈ လႆႈဢေႇမႃးၼႆၶႃႈဢေႃႈ ၼေႃႈ။ ၶဝ်ၵေႃႈလူတ်းယွမ်း လွင်ႈၵႂႃႇသိုဝ်ႉ ၵႂႃႇသိုပ်ႇသိုဝ်ႉ ၶူဝ်းၶွင်တၢင်ႇတီႈတၢင်ႇတၢင်းမႃးၶၢႆၸိူင်ႉၼႆ ႁႅဝ်ၵေႃႈမၼ်းၵွင်ႉၵၼ်သဵင်ႈမူတ်းၶႃႈၼႃႇ။ ၵူၼ်းတီႈဢၼ်ႁဵတ်းသူၼ် ႁဵတ်းၽၵ်း ႁဵတ်းသင်ၸိူင်ႉၼႆ မိူဝ်ႈၵူႈပွၵ်ႈတႄႉၵေႃႈ ၶၢႆလႆႈလီၼႃႇ၊ ၶၢႆပၼ်ၶွမ်ႇပၼီႇ ၶၢႆပၼ်ႁၢၼ်ႉၵႃႉၶဝ်ၸိူင်ႉၼႆ ဢဝ်ၵႂႃႇသိုပ်ႇတေႃႇၶၢႆထႅင်ႈ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈၵူၼ်းဝၢၼ်ႈၶဝ် ပိူၼ်ႈပေႃးသိုဝ်ႉၶူဝ်းၶွင်ၸွမ်းသႅၼ်ႇၸွမ်းႁၢၼ်ႉၶဝ် ပိူၼ်ႈၵေႃႈ သိုပ်ႇသိုဝ်ႉၶူဝ်းမႃးၶၢႆထႅင်ႈႁဵတ်းၼႆ။ ၵမ်းၼႆႉ ၵူၼ်းတီႈဢၼ်ႁဵတ်းဢွၵ်ႇမၼ်းၵေႃႈ ဢမ်ႇလႆႈၶၢႆႁေ ႁဵတ်းၸိူင်ႉၼႆၶႃႈၼေႃႈ။ မၼ်းၵေႃႈတုမ်ႉၵၼ်ပဵၼ်ယႂ်းပဵၼ်ယႂ်းလူင်းၵႂႃႇ တုမ်ႉၵၼ်လိင်ႉၵၼ်လူင်းၵႂႃႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ မၢင်ၶွမ်ႇပၼီႇၼႆႉ ယုမ်ႇလႆႈႁေၵေႃႈ ထိုင်တီႈလႆႈပိၵ်ႉပႅတ်ႈ ႁဵတ်းၸိူင်ႉၼႆၵေႃႈမီးၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ၽွၼ်းတုမ်ႉယွၼ်ႈတေႃႇၸိုင်ႈမိူင်းၶႃႈလူး သမ်ႉမီးၽွၼ်းတုမ်ႉယွၼ်ႈၸိူင်ႉႁိုဝ်လႃႇၼႆၶႃႈၼေႃႈ။ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်း ဢမ်ႇပေႃးသိုဝ်ႉသင်ၶႃႈၼေႃႈ လွင်ႈၵၢၼ်သိုဝ်ႉၶူဝ်းၶွင်ၸိူဝ်းၼႆႉ လူတ်းယွမ်းလူင်းၶႃႈ။ ၵူၼ်းၵႃႉၵူၼ်းၶၢႆၵေႃႈ ဢမ်ႇပေႃးလႆႈၶၢႆၶွင်လီလီၼႆ မၼ်းၵေႃႈတုမ်ႉယွၼ်ႈတေႃႇၼႂ်းဝၢၼ်ႈမိူင်းၶႃႈၼေႃႈ လွင်ႈပၢႆးမၢၵ်ႈမီးၶွင်ၸိုင်ႈမိူင်း ႁဵတ်းၸိူင်ႉၼႆၶႃႈ။ မၼ်းတုမ်ႉတိူဝ်ႉၵၼ် မၼ်းလိင်ႉၵၼ်ၵႂႃႇသဵင်ႈမူတ်းၼႆၶႃႈၼႃႇ ၼႂ်းတွၼ်ႈၶွင်ၵၢၼ်ပၢႆးမၢၵ်ႈမီး ၼႂ်းတွၼ်ႈၶွင်ငိုၼ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ႁဝ်းၶႃႈမႃးပၢႆးၼႄၵၼ်ၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈၼႂ်းဝႅပ်ႉသၢႆႉ ဢၼ်ပၼ်တၢင်းႁူႉၵဵဝ်ႇၵပ်းလွင်ႈၵၢၼ်ငိုၼ်းၼႆၶႃႈဢေႃႈ။ ဢၼ်မီးၸိုဝ်ႈဝႃႈ cwtoworld.com ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈၵၢၼ်ငိုၼ်း ၵဵဝ်ႇၵပ်းလွင်ႈငဝ်းလၢႆးပၢႆးမၢၵ်ႈမီးၼႆႉ မၼ်းၵေႃႈလီတူၵ်းၸႂ်ႁႅင်း။ ၸိူင်ႉၼင်ႇဝႃႈ မိူဝ်ႈၵႆႈၼႆႉ ၶႃႈလႆႈႁၼ်ၶွမ်ႇပၼီႇဢၼ်ၼိုင်ႈၶႃႈၼႃႇ တီႈမိူင်းၶႄႇၼႆႉၶႃႈ ဢမ်ႇႁူႉၶႃႈ ပိူၼ်ႈၽၢဝ်ႇပိၵ်ႉ ပိူၼ်ႈၽၢဝ်ႇပိၵ်ႉ ယဝ်ႉၵေႃႈ မၼ်းမီးလွင်ႈတုမ်ႉယွၼ်ႈတေႃႇဢီႈသင် ၸိူင်ႉႁိုဝ် ငဝ်းလၢႆးလွင်ႈပၢႆးမၢၵ်ႈမီးၸိူင်ႉႁိုဝ်ၼႆ တေႁႃၶေႃႈမုၼ်းမၼ်းႁေၵေႃႈ တေမႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈထႅင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၶႃႈၼေႃႈ တူဝ်တၢင်းလူၵ်ႈလုမ်ႈၾႃႉၸိူဝ်းၼႆႉၼႆႉ မၼ်းၵေႃႈဢမ်ႇပေႃးလီၶႃႈၼႃႇ။ ငဝ်းလၢႆးၵဵဝ်ႇၵပ်းလွင်ႈၵၢၼ်ငိုၼ်းၵၢၼ်တွင်း ငဝ်းလၢႆးၶွင်ၵၢၼ်ပၢႆးမၢၵ်ႈမီးလႄႈၸိူဝ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းႁဝ်းၼႆႉတႄႉၵေႃႈ မၼ်းၵေႃႈယိင်ႈၶႅၼ်းၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ ၶၼ်ငိုၼ်းၼႆႉၵေႃႈ တူၵ်းယူႇတိၵ်းတိၵ်းၼႆႉ ဢၼ်ၼၼ်ႉၼႆႉ လၢႆလၢႆၵေႃႉတူၵ်းၸႂ်တႄႉၶႃႈၼႃႇ။ မၼ်းပွင်ႇဝႃႈ 100,000 ၼႆႉ လႅၵ်ႈငိုၼ်းထႆး ဢမ်ႇလႆႈ 1,000 ယဝ်ႉလူး။ ပေႃးဝႃႈမႃးမိူဝ်ႈလဵဝ်ၼႆႉ 100,000 ၼႆႉ ဢမ်ႇလႆႈ 1,000 ဢမ်ႇတေႁိုဝ်ၼႆ။ မိူဝ်ႈဢွၼ်တၢင်းၼႆႉ ၶႃႈယၢမ်ႈလႅၵ်ႈဢၼ်သုင်သုင်ၼႆႉ 100,000 ၼႆႉၶႃႈၼႃႇ လႆႈပၼ်ငိုၼ်းထႆး 3,000 ပၢႆလူးၵွၼ်ႇၶႃႈၼေႃႈ။ ပီႈၼွင်ႉၶႃႈ ဢၼ်ယၢမ်ႈလႅၵ်ႈ ဢၼ်လႆႈပၼ်ၵႃႈသုင်သုင်ၼႆႉ မွၵ်ႈၵႃႈႁိုဝ်ၽွင်ႈၶႃႈၼေႃႈ ၵေႃႈသျႄးၼႄၵၼ်လႆႈၶႃႈၼေႃႈ ဢုပ်ႇဢူဝ်းၵၼ်လႆႈ လႅၵ်ႈလၢႆႈၵၼ်လႆႈၼႆၶႃႈဢေႃႈ။ ဢေႃႈၶႃႈ ထွမ်ႇၶၢဝ်ႇငၢဝ်း လၢတ်ႈၶိူဝ်းငိုၼ်းၵေႃႈ ၸႂ်ဢမ်ႇလီယဝ်ႉၼႆႉ မိူဝ်ႈလဵဝ်ၼႆႉၼႃႇ။ ၼၼ်ႉၼႃႇဝႃႈ ပေႃးမႃးတူၺ်းထႅင်ႈ မၼ်းၵေႃႈဢိင်ၼိူဝ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းလၢႆလၢႆဢၼ်ၶႃႈၼေႃႈ။ မၼ်းမီးမိူင်းၼိုင်ႈၶႃႈၼႃႇ ၶဝ်ၵႂႃႇၵၢတ်ႇၼႆႉ လႆႈဢဝ်ငိုၼ်းသႂ်ႇသႃႉသႂ်ႇႁၢင်ႈႁေၵႂႃႇ ႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ မၼ်းၵေႃႈတေမီးၵႂၢမ်းထၢမ်ဝႃႈ ပေႃးၼၼ် ႁဝ်းတေလႆႈသိုပ်ႇႁဵတ်းၸိူင်ႉႁိုဝ်လႃႇၼႆၼႆၼေႃႈ။ ၵေႃႈပႂ်ႉတူၺ်းၵႂႃႇၶႃႈၼႃႇ ပႂ်ႉသိုပ်ႇတူၺ်းငဝ်းလၢႆးၵႂႃႇၶႃႈ တီႈဝႃႈငိုၼ်းတီႈမိူင်းႁဝ်းၶႃႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈမီးသူၼ်ၶႃႈၼႃႇ ၽုၵ်ႇၶဝ်ႈႁင်းၵူၺ်း ယဝ်ႉၵေႃႈ ၽုၵ်ႇၽၵ်းၽုၵ်ႇယိူဝ်ႈၼႆႉၵေႃႈ ဢမ်ႇပေႃးလႆႈမႆႈၸႂ်ႁႅင်းၵၼ်ၼေႃႈ။ ႁဝ်းၵေႃႈသိုဝ်ႉ ၵိူဝ်ၽွင်ဝၢၼ်ၼေႃႈ သင်ဝႃႈၸိူင်ႉၼႆ မႃးဝႆႉၽၵ်းယိူဝ်ႈၼၢင်းၶဵဝ်ၵေႃႈ ၵဵပ်းၼႂ်းသူၼ်ႁႂ်ႈၵိၼ်ၼႆၵေႃႈ မၼ်းၵေႃႈလႆႈၼႃႇ။ ၽၵ်းၼႂ်းသူၼ်ၼႂ်းႁိူၵ်ႈႁဝ်းၼႆႉ ဢူဝ်ႈ မီးၽွၼ်းလီၼမ်ၼႃႇ မီးၽွၼ်းလီၼမ်ၼႃႇၶႃႈၼေႃႈ။ ၶဝ်ႈၽၵ်း ၽၵ်းယိူဝ်ႈၼၢင်းၶဵဝ် ပေႃးၽုၵ်ႇႁင်းၵူၺ်းၵေႃႉလဵဝ်လႄႈ ၸိူင်ႉၼႆ မၼ်းၵေႃႈမီးသၢၼ်ၶေႇမီႇလႄႈ ၸိူင်ႉၼႆ မၼ်းၵေႃႈယိင်ႈၶႅၼ်းတိူဝ်းလွတ်ႈၽေးၼၼ်ႉၶႃႈၼႃႇၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ် ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ မႃးဢၢၼ်ႇတၢင်းႁၼ်ထိုင်တီႈမႅဝ်းလမ် မိူဝ်ႈၼႆႉႁဝ်းၶႃႈထွမ်ႇၵၼ်ၵဵဝ်ႇၵပ်းဝႆႉလွင်ႈမႅဝ်းလမ်ၼႆၶႃႈၼေႃႈ။ မႅဝ်းလမ် ပီႈၼွင်ႉၶႃႈလၢႆလၢႆၵေႃႉတႄႉၵေႃႈ ပၼ်တၢင်းႁၼ်ထိုင်မႃးၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ လဵင်ႉမႅဝ်းလမ်ဝႆႉ ႁဵတ်းၸိူင်ႉၼႆၼေႃႈ။ မႂ်ႇသုင်ၶႃႈ ဝၢၼ်ႈၸိုင်ႈမိူင်းၼွင် ထွမ်ႇယူႇၶႃႈ။ ႁဝ်းတႄႉ လွင်ႈမႅဝ်းလမ် ဢမ်ႇငိၼ်းလွင်ႈလၢၵ်ႇလၢႆးသင်ၼႆၶႃႈၼေႃႈ။ တီႈၵူၼ်းတၢႆၼၼ်ႉ မႅဝ်းၵူႈၸိူဝ်ႉ ပေႃးၶၢမ်ႈတူဝ်ၵူၼ်းတၢႆ ဢမ်ႇၼၼ် ၶိုၼ်ႈၵွမ်ႇၵူၼ်းတၢႆ ပေႃးၼႆၸိုင် ၵူၼ်းတၢႆၸၢင်ႈလုၵ်ႉၶိုၼ်ႈမႃးၼႆၵူၺ်းၶႃႈဢေႃႈ။ ၵူၺ်းၵႃႈ ဢမ်ႇႁၼ်တႂ်ႈၼႃႈတႂ်ႈတႃသေပွၵ်ႈၼႆၶႃႈၼေႃႈ။ ပေႃးမီးၵူၼ်းတၢႆၵေႃႈ ဢွၼ်ၵၼ်ထိင်းမႅဝ်းဝႆႉသေ တီႈၵူၼ်းတၢႆၼၼ်ႉ ၵူၼ်းလိပ်းတီႈဢေႇသုတ်း သွင်ၵေႃႉ တိုၼ်းပႂ်ႉဝႆႉတႃႇသေႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ဢၼ်တီႈၽိူမ်ႉထႅမ်မႃး ထႅင်ႈၵေႃႉၼိုင်ႈၶႃႈၼေႃႈ။ တီႈႁိူၼ်းမီးမႅဝ်းလမ်သွင်တူဝ်။ ၸႂ်ႈႁႃႉ လဵင်ႉဝႆႉမႅဝ်းလမ်ဢႃႉ လီယဝ်ႉၶႃႈ လဵင်ႉၶဝ်လီလီလႃႈ မၼ်းပဵၼ်ႁၢင်ႈတူဝ်သတ်းၸိူဝ်းၼႆႉၼႃႇ။ တႆးမိူဝ်ႈၼၼ်ႉ လႅၼ်ၵိၼ်လႆႈသေတႃႉ ၵူၼ်းတႆးမိူဝ်ႈလဵဝ်တႄႉ လႅၼ်ဢမ်ႇလႆႈယဝ်ႉၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈ။ ဢေႃႈၶႃႈ ႁဝ်းၵႆႉလႄႇယၢမ်ႈငိၼ်း ပူႇမွၼ်ႇၼၢႆးယႃႈၶဝ် ၵႆႉလႄႇၶႆႈၼႄယူႇ။ ၵမ်းလိုၼ်းမႃး ႁဝ်းၶႃႈၸင်ႇၵွႆႈဢဝ်ၶေႃႈမုၼ်းမၼ်းမႃး ၶႆႈၼႄသၢႆမွၵ်ႇႁွမ်ၶႃႈၼေႃႈ။ ယိၼ်းလီၵူဝ်ၼႃႇၶႃႈ ပေႃးဝႃႈႁူႉသိုၵ်းပိုၼ်းမၼ်းပဵၼ် ဢတိၵ်ႈၼမိၵ်ႈ။ ဢေႃႈ ႁဵတ်းၼၼ်ႁႃႉ။ ဢေႃႈ ပေႃးမီးၶၢဝ်းယၢမ်းမႃးၶႆႈၼႄဢိတ်းၶႃႈလူး ၶႂ်ႈထွမ်ႇယူႇၶႃႈၼႆႉ ၶႂ်ႈထွမ်ႇယူႇဝႃႈ မိူဝ်ႈၵွၼ်ႇၼၼ်ႉၶႃႈၼႃႇၼေႃႈ ဢၼ်ပူႇမွၼ်ႇၼၢႆးယႃႈၶႆႈၼႄၼၼ်ႉ ပိူၼ်ႈမီးတၢင်းယုမ်ႇယမ်သင်ၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈၵေႃႈပႂ်ႉမွင်းထွမ်ႇယူႇၶႃႈၼႃႇ။ မႅဝ်း မႃးထႅင်ႈၵေႃႉၼိုင်ႈၼေႃႈ တၢင်းႁၼ်ထိုင်တူဝ်ၵဝ်ႇတႄႉ ပေႃးလဵင်ႉမႅဝ်းလႆႈ လူတေဢမ်ႇ ဢေႃႈ ပေႃးလဵင်ႉမႅဝ်းၼႆ တေဢမ်ႇမီးၼူၼႆၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ တေလီၵမ်ႈၼမ်ၼေႃႈ။ ၸႂ်ႈယဝ်ႉၶႃႈ လၢႆလၢႆမိူင်းၼႆႉ ၶဝ်ႁၼ်လီၶႃႈၼႃႇ ပၼ်ႁႅင်းယူႇ ထွမ်ႇယူႇၶႃႈ ယိၼ်းၸူမ်းၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ ယၢမ်ႈဢၢၼ်ႇတူၺ်းၼႂ်းပပ်ႉလိၵ်ႈပပ်ႉၵျၢမ်း ၽိုၼ်ပႄႇတၢင်ႇ မိူဝ်ႈၵူႈပွၵ်ႈတႄႉဝႃႈ မႅဝ်းလမ်ၼႆႉ မီးၼမ်ႉၵတ်ႉၼႆၶႃႈဢေႃႈ။ ပေႃးဝႃႈမၼ်းတၢႆၼႆ ဢဝ်လီမႅဝ်းလမ်ၼႆႉ မႃးႁဵတ်းၶူဝ်းၵတ်ႉ မေႃႁၢႆလၢႆတူဝ်ၼႆၶႃႈဝႃႈ။ ၵူၺ်းၼႃႇ ဢမ်ႇႁၼ်ၽႂ်ႁဵတ်းတူၺ်းၼင်ႇၵဝ်ႇၶႃႈ။ ပေႃးယဝ်ႉၵေႃႈ ပေႃးလဵင်ႉမႅဝ်းၼႆ မၼ်းဢဝ်ၸူၵ်ႈဢဝ်လၢပ်ႈမႃးပၼ်ၸဝ်ႈမၼ်းၼႆၶႃႈဢေႃႈ။ ယၢမ်ႈငိၼ်းၸိူင်ႉၼၼ်။ ဢေႃႈၶႃႈ လီၶႃႈၼေႃႈ။ ၵၢၼ်ႁဵတ်းသင်ၼႆ ၵၢၼ်တီႈႁဝ်းၶႃႈလဵင်ႉမႅဝ်း လဵင်ႉတူဝ်သတ်းၸိူဝ်းၼႆႉ ႁဝ်းၵေႃႈလႆႈၵုသူဝ်ႇမၼ်းၼႃႇ ႁဝ်းလဵင်ႉတၢင်းၵိၼ်ပိူၼ်ႈၼၼ်ႉၼႃႇၼေႃႈ။ ထႅင်ႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးပဵၼ် ၸေႃႇၵျီႇၾွၼ်ႉ သၢႆမွၵ်ႇႁွမ် ၸၢင်ႈဢၢၼ်ႇၶႃႈၼႃႇ ၶွင်ပၼ်ဢိတ်းၶႃႈ။ ဢေႃႈၶႃႈ မႅဝ်းလမ် မႅဝ်းလမ် ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ မႅဝ်းလမ်ၵေႃႈ ဢမ်ႇၸႂ်ႈမႅဝ်းတီႈလီၵူဝ်ယဝ်ႉၼႃႇ ၵူႈၵေႃႉၼႃႇ ၼႂ်းၾၢႆႇၶူၼ်ႉၶႂႃႉၶဝ် ပိူၼ်ႈဢွၵ်ႇမႃးလၢတ်ႈၼၼ်ႉၶႃႈၼႃႇၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မေႃသဵင်ၸၵ်းယဝ်ႉၵေႃႈ သဵင်ဢမ်ႇပေႃးႁႅင်း။ ဢေႃႈ သဵင်ၸၵ်းမၼ်းမေႃၶႃႈ။ ဢူဝ်ႈ ယွၼ်းၼွမ်းၶႃႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈၼႃႇ။ သဵင်ၸၵ်းႁဝ်းၶႃႈၼႆႉ မၼ်းမေႃႁိုင်ၼႃႇၼေႃႈ ၵမ်းၼႆႉမၼ်းၶိုၼ်းမေႃၶိုၼ်းၶႃႈၼၼ်ႉၼေႃႈ။ ႁပ်ႉထွမ်ႇသေပၼ်ႁႅင်းယူႇ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၶၢဝ်ႇမီး ဢေႃႈၶႃႈ ယိၼ်းလီယိၼ်းၸူမ်း တီႈတွင်ႈတၵ်ႉမႃးၶႃႈၼႃႇ။ မိူဝ်ႈၼႆႉၵေႃႈ တေၶတ်းၸႂ်ႁႃၶေႃႈမုၼ်းၶၢဝ်ႇ တီႈလီသူၼ်ၸႂ် မႃးဢုပ်ႇမႃးလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ၽီပရဵတ်ႉဢေႃႈ ၽီၸုင်ၼႆၼေႃႈ ဝႃႈလဵၼ်ႈၵူၺ်းသမ်ႉၺႃးတႄႉ ၼေႃႈ ၼေႃႈ ဝႃႈၼႃႇ မၢင်မဵဝ်းမဵဝ်းၼႆႉ ဢမ်ႇယုမ်ႇၵေႃႈ သမ်ႉၸၢင်ႈၺႃး ဢၼ်ဝႃႈၼေႃႈ။ တႆးတႄႉဝႃႈ ၽဵတ်ႇၼႆ တင်းမိူင်းယဝ်ႉ ဢေႃႈ ႁွင်ႉဝႃႈ ၽဵတ်ႇၼႆၼေႃႈ ၽီၽဵတ်ႇ ဢၼ်သၢႆမွၵ်ႇႁွမ်လၢတ်ႈယူႇၼႆႉ ၽီၽဵတ်ႇၵူၺ်းၼႄ ႁၢင်ႈမၼ်းၵူၺ်းၶႃႈဢေႃႈ။ ယင်းဢမ်ႇယုင်ႈဢမ်ႇၵဝ်းသင် ၼႂ်းပိုၼ်ႉတီႈ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉ တီႈယူႇပႃႇႁဵဝ်ႈၵဝ်ႇၼႆႉ ၵူၼ်းထူပ်းႁၼ်ၽီ လၢတ်ႈၼႄဝႃႈ ၵၢင်သုတ်းသေၼွၼ်းဝႆႉၵေႃႈ ၽီၶဝ်ၶိုၼ်းမေႃလၼ်ႇသုတ်းပႅတ်ႈၼၼ်ႉယဝ်ႉ။ တုမ်ႇၼိူဝ်ႉဝႃႈ ယင်းဢမ်ႇသုၵ်းလႆႈၵေႃႈမီးယဝ်ႉ။ ဢူဝ်းႁူဝ်း လီၵူဝ်ၼႃႇၼႆၶႃႈၼေႃႈ။ ပေႃးလၢတ်ႈၶိူဝ်းၽီၼႆၶႃႈၼႃႇ ၽီပိၵ်ႉတႃယဝ်ႉထၢင်ႇတႄႉ ဝႃႈၼၼ်ၶႃႈ။ ၶႃႈၼႆႉ ၶႅပ်းႁၢင်ႈဢိတ်းၵူၺ်းၶႃႈ ပေႃးၼႄၼမ်ၵူဝ်ပီႈၼွင်ႉႁဝ်းၶႃႈၵူဝ်ၵေႃႈ ပိူၼ်ႈၼၼ်ႉ ယဝ်ႉၵေႃႈ ၽီႁူမ်ႇငဝ်းၶႃႈဝႃႈ။ ဢေႃႈ မၢင်တီႈႁွင်ႉၽီႁူမ်ႇငဝ်းၶႃႈၼေႃႈ။ ၸိုဝ်ႈမၼ်းဝႃႈ ၽဵတ်ႇၸုင် ဢေႃႈ မၢင်တီႈၵေႃႈႁွင်ႉဝႃႈ ၽဵတ်ႇၸုင်ၼႆၼေႃႈ။ ၵၢင်ၶမ်ႈၵၢင်ၶိုၼ်း ပိူၼ်ႈလီယွၵ်ႇလုၵ်ႈဢွၼ်ႇၼႃႇ မီးတႄႉ ဢိူဝ်ႈ ၼႆဝႃႈ ပီႈၼွင်ႉၶႃႈ။ ၸဵမ်မိူဝ်ႈႁဝ်းၶႃႈ ၵေႃႉလဵၵ်ႉၵေႃႈ မိူၼ်ၵၼ်ၶႃႈၼႃႇ။ ဢၼ်ပေႃႈမႄႈပူႇယႃႈတႃယၢႆးၵႆႉလႄႈ ယႃႇပေလၢတ်ႈၶိုဝ်းၽီၵၢင်ၶိုၼ်းၼႆ ၸိူင်ႉၼႆ။ မႃးထႅင်ႈၵေႃႉၼိုင်ႈၶႃႈ။ ၵူၼ်းၵူႈပွၵ်ႈၵေႃႈ ယၢမ်ႈလၢတ်ႈယူႇၶႃႈဝႃႈ ပေႃးၵၢင်ၶမ်ႈၵၢင်ၶိုၼ်း ဢမ်ႇလီလၢတ်ႈဝႃႈ ဢမ်ႇလီလၢတ်ႈဝႃႈ လၢတ်ႈၶိူဝ်းသင် လၢတ်ႈၶိူဝ်းသင် ဢၼ်ၼၼ်ႉတေမႃးၼႆၶႃႈဝႃႈ။ ၶိူဝ်းပိူၼ်ႈၵေႃႈ ဢမ်ႇလီလၢတ်ႈၶႃႈဝႃႈ လၢတ်ႈထိုင်ၸိုဝ်ႈပိူၼ်ႈ ဢၼ်ဝႃႈၼၼ်ႉၼႆၼေႃႈ။ ဢေႃႈၶႃႈ ပေႃးသုင်ၶိုၼ်ႈတိၵ်းတိၵ်း ၽီၽဵတ်ႇ ဢမ်ႇၸႂ်ႈ ပဵၼ်ယုၵ်ႉၶၸူး ယုၵ်ႉၶၸူးၼႆၶႃႈ။ ဢေႃႈ ၸိူင်ႉႁိုဝ်ၶႃႈၼႃႇ ယၢမ်ႈငိၼ်းၶႃႈ။ တီႈမိူင်းႁဝ်းႁွင်ႉဝႃႈ ၽဵတ်ႇၸုင်ၼႆၶႃႈ။ ဢေႃႈ ဝႃႈပေႃးတူဝ်မၼ်းသုင်ပူၼ်ႉတူၼ်ႈမႆႉၸိူင်ႉၼၼ် လီၵူဝ်တႄႉတႄႉၼႆၼေႃႈ။ ၶႃႈ မိူဝ်ႈၼႆႉၵေႃႈ လွင်ႈၽီယၢင်ႇၸိူဝ်းၼႆႉ မႃးလၢတ်ႈၼႄပႃး။ ဢၼ်မၼ်းပဵၼ်ၶၢဝ်ႇတႄႉၶႃႈၼႃႇ ၵေႃႈၶၢဝ်ႇယႂ်ႇၶၢဝ်ႇလူင် ၶၢဝ်ႇဢွၵ်ႇဝႃႈ တဵမ်ဝၢၼ်ႈတဵမ်မိူင်းမူတ်းဢႃႈ ၶၢဝ်ႇတီႈမိူင်းထႆးၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ၵိၼ်ၶဝ်ႈဝၼ်းၵၼ်ယဝ်ႉၶႃႈႁႃႉဢေႈ ၵိၼ်ၽၵ်းသင်ၶႃႈမိူဝ်ႈၼႆႉ တွင်ႈတၵ်ႉၵၼ်မႃးလႆႈၶႃႈ။ ၵဵဝ်ႇၵပ်းလွင်ႈၵၢၼ်ငိုၼ်းၼႆႉ ပီႈၼွင်ႉၶႃႈ သမ်ႉႁၼ်ထိုင်ၸိူင်ႉႁိုဝ် ပိုၼ်ႉတီႈတီႈပီႈၼွင်ႉၶႃႈယူႇၼၼ်ႉ လူဝ်ႇပဵၼ်ႁိုဝ်ၽွင်ႈ ၵုၼ်ႇၵႃႉတၢင်းၶၢႆ ၸွင်ႇမၼ်းၶိုၼ်ႈႁႃႉ ၸိူင်ႉႁိုဝ်ၵေႃႈ ဢုပ်ႇလၢတ်ႈၼႄၵၼ်လႆႈၶႃႈၼႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။